ပီႈၼွင်ႉၶႃႈ ၾၢင်ႉတူၺ်းၶႃႈ ႁူပ်ႉထူပ်းႁၼ်သၢႆႁိူဝ်ႈလႅင်းလၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ်ၼႆၶႃႈဢေႃႈ။ คืออะไรอะ ไม่ใช่ กล้องนี้มัน คอนเน็กต์ ปะวะ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ်သၢႆႁိူဝ်ႈလႅင်းၾႆး ၼိူဝ်တွင်ႉၾႃႉၵၢင်ႁၢဝ် မိူဝ်ႈဝၼ်းထီႉ 26 လိူၼ်ထူၼ်ႈ 10 ပီ 2025 ယူႇတီႈၾၢႆႇပၵ်းတႃတူၺ်း ဢႃႇၵႃႇသၵၢင်ႁၢဝ်ထႆး လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁူပ်ႉထူပ်းႁၼ်လုၵ်ႈၾႆး ၼိူဝ်တွင်ႉၾႃႉၵၢင်ႁၢဝ် ပေႃးယဝ်ႉၵေႃႈ မီးလွင်ႈၽူင်ႉတႅၵ်ႇ လႆႈငိၼ်းသဵင်ပႃးၼႆၶႃႈၼႃႇ။ မၢင်ပိုၼ်ႉတီႈၼႆႉ လႆႈႁပ်ႉႁူႉထိုင်ႁႅင်းသၼ်ႇဝႆ ၸိူင်ႉၼႆလူးၵွၼ်ႇၼႆၶႃႈ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၶၢဝ်းယၢမ်း တဵင်ႈၶိုၼ်းၸၢႆႉပၢႆ 30 မိၼိတ်ႉ မိူဝ်ႈတဵင်ႈၶိုၼ်းၸၢႆႉ မိူဝ်ႈၸဝ်ႉၸဝ်ႉ တီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ပိူင်ပဵၼ်ၼႆႉၶႃႈ ၵူၼ်းဝၢၼ်ႈၵူၼ်းမိူင်း လၢႆလၢႆပိုၼ်ႉတီႈ လႆႈႁူပ်ႉထူပ်းႁၼ် ပေႃးယဝ်ႉၵေႃႈ လႆႈငိၼ်းသဵင်ဢၼ်ၼႆႉပႃး ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးလင်သေ လႆႈတႅမ်ႇတႅမ်ႈတၢင်ႇၵႂႃႇ လွင်ႈတၢင်းပိူင်ပဵၼ်မၼ်းၼႆႉယဝ်ႉၼႆၸိုင် ၵေႃႈမီးၵူၼ်းတင်းၼမ်တင်းလၢႆ တီႈဢၼ်မႃးပၼ်တၢင်းႁၼ်ထိုင်သေၵေႃႈ မႃးလၢတ်ႈၼႄ လွင်ႈဢၼ်တူဝ်ထူပ်းၸိူဝ်းၶဝ် လႆႈႁူပ်ႉထူပ်းႁၼ် ႁဵတ်းၸိူင်ႉၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ လၢတ်ႈဝႃႈ လႆႈႁၼ်ဢၼ်သၢႆႁိူဝ်ႈလႅင်းလုၵ်ႈၾႆး ၼိူဝ်ၵၢင်ႁၢဝ်သေၵူၺ်းဢမ်ႇၵႃး လႆႈငိၼ်းပႃးသဵင်ၽူင်ႉတႅၵ်ႇ မၢင်ပိုၼ်ႉတီႈၼႆႉ သဵင်လင်ၼႃႇ ႁဵတ်းၸိူင်ႉၼႆၼေႃႈ။ ဢထိၵမၼ်းၼႆႉ မိူၼ်ၼင်ႇတီႈ ပိုၼ်ႉတီႈပွတ်းတွၼ်ႈၵၢင်ၼႆႉ မၼ်းႁႅင်းဝႆႉၼႆၶႃႈဢေႃႈ။ သဵင်မၼ်းၼႆႉ သဵင်ၽူင်ႉတႅၵ်ႇၼႆႉ ႁႅင်းၼႃႇ ႁႅင်းဝႃႈႁႅင်းထိုင်တီႈ ဢၼ်ပဵၼ်ႁူဝ်ႉၼႆႉ သမ်ႉပေႃးသၼ်ႇ ပိုၼ်ႉၵေႃႈသၼ်ႇ ဝႃႈႁဵတ်းၸိူင်ႉၼႆၶႃႈ။ တွၼ်ႈတႃႇၵူၼ်းတီႈဢၼ်ယူႇတီႈမိူင်းၵွၵ်ႇ ၵုင်းထဵပ်ႈၼႆႉၵေႃႈ လၢတ်ႈဝႃႈ လႆႈႁၼ်မိူၼ်ၵၼ်ၼႆၶႃႈ။ လႆႈႁၼ်ႁၢင်ႈမၼ်း လႆႈတင်းလႆႈငိၼ်းပႃးသဵင်လူးၵွၼ်ႇ ႁဵတ်းၸိူင်ႉၼႆၼေႃႈ။ သေၵေႃႈ မီးၵူၼ်းတီႈဢၼ်ပိူၼ်ႈဢွၵ်ႇၶၢဝ်းတၢင်းၵၢင်ၶိုၼ်းၶႃႈၼေႃႈ ပိူၼ်ႈၼႆႉၵေႃႈ ယင်းလႆႈထၢႆႇဝႆႉပႃး ဢဝ်ၵွင်ႈတီႈဢၼ်ဝႆႉတီႈၼႃႈၵႃးၼၼ်ႉၼႃႇ။ မိူၼ်ၼင်ႇၵႃးမၢင်လမ်းၼႆႉ ပိူၼ်ႈတေတင်ႈၵွင်ႈဝႆႉ ႁဵတ်းၼႆၸႂ်ႈၶႃႈ။ ဢၼ်ၼႆႉၵေႃႈ လႆႈထၢႆႇဝႆႉပႃး ပိူင်ပဵၼ်ဢၼ်ၼႆႉၼႆၶႃႈၼေႃႈ။ ပဵၼ်တီႈၸႄႈတွၼ်ႈ ၽြႃးၼၶွၼ်းသီဢယုထယႃး ႁဵတ်းၼႆၶႃႈ။ ၼႆႉၵေႃႈ ႁၼ်လီလီ မိူဝ်ႈၽွင်းတီႈလုၵ်ႈၾႆးၼၼ်ႉ မီးယူႇၼိူဝ်ၵၢင်ႁၢဝ်သေၵေႃႈ ၶူင်လူင်းမႃးလွႆးလွႆး ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉႁဝ်းႁၼ်ၵႂႃႇ မိူဝ်ႈၵႆၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးလွင်ႈၽူင်ႉတႅၵ်ႇဢွၵ်ႇမႃး ႁဵတ်းၼႆၶႃႈၼႃႇ။ ဢိင်ၼိူဝ်လွင်ႈတၢင်းပိူင်ပဵၼ်ၼႆႉႁေၼႆၵေႃႈ မီးၵူၼ်းဝၢၼ်ႈၵူၼ်းမိူင်း တိုၼ်ႇတႃတိုၼ်ႇၸႂ် ႁေၵေႃႈ ဢွၼ်ၵၼ်မီးလွင်ႈၶေႃႈထၢမ်ယူႇ တင်းၼမ်တင်းလၢႆၶႃႈၼႃႇ ဝႃႈမၼ်းပဵၼ်ဢီႈသင်ၼၼ်ႉၶႃႈၼႃႇ။ မၢင်ၵေႃႉၵေႃႈဝႃႈ ပဵၼ်ဢုၵ်ႉၵႃႇပၢတ်ႇ ဢၼ်လုၵ်ႉမႃးတီႈၼိူဝ်ဢႃႇၵႃႇသၵၢင်ႁၢဝ်ႁႃႉ၊ မၢင်ၵေႃႉၵေႃႈဝႃႈ ပဵၼ်လၢဝ်ယူဝ်ႉ လၢဝ်တူၵ်းလူင်းမႃးယူဝ်ႉ ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ပဵၼ်ဢီႈသင်တႄႉတႄႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် ပႆႇလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈလွင်ႈတၢင်းမၼ်း ပႆႇလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းတိုၵ်ႉပဵၼ်ၵႂႃႇမိူဝ်ႈၸဝ်ႉၸဝ်ႉ တီႈပူၼ်ႉမႃးၼႆႉၵူၺ်းၶႃႈၼႃႇၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပိူင်ပဵၼ်ၼိူဝ်ဢႃႇၵႃႇသၵၢင်ႁၢဝ် မိူဝ်ႈလဵဝ်ၵေႃႈ လၢၵ်ႇလၢၵ်ႇလၢႆးလၢႆးမႃးတိၵ်းတိၵ်းယဝ်ႉၶႃႈၼေႃႈ ပီႈၼွင်ႉၶႃႈ။ ၶႃႈတေၶႂ်ႈယွၼ်းဢွၼ်ၼေႃႈ ပီႈၼွင်ႉၶႃႈ တူၺ်းၶလိပ်ႉဝီႇတီႇဢူဝ်ႇထႅင်ႈၵမ်းၶႃႈၼေႃႈ။ ႁဝ်းၶႃႈတူၺ်းၸွမ်းၵၼ်ထႅင်ႈၵမ်းၶႃႈၼေႃႈ။ ၼႆႉၶႃႈၼႃႇ ၶဵဝ်ၶဵဝ်ၶဵဝ်လူင်းမႃးၼၼ်ႉၶႃႈ ပီႈၼွင်ႉႁဝ်းၼႃႇ ပဵၼ်ပုင်ႉတႅၵ်ႇၼႃႇ ၼႆႉလူင်းမႃးႁဵတ်းၼႆၼေႃႈ။ ပိူင်ပဵၼ်ၼိူဝ်ဢႃႇၵႃႇသၵၢင်ႁၢဝ်ၼႆၶႃႈဢေႃႈ။ လွင်ႈတၢင်းမၼ်းပဵၼ်ႁိုဝ်ၼႆတႄႉၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လွင်ႈလၢၵ်ႇလၢၵ်ႇလၢႆးလၢႆး ဢၼ်တီႈႁဝ်းၶႃႈဢမ်ႇထၢင်ႇ ဢၼ်တီႈႁဝ်းၶႃႈဢမ်ႇယၢမ်ႈႁၼ်ၼႆၵေႃႈ မၼ်းၵေႃႈသမ်ႉၵႆႉၵႆႉလႆႈငိၼ်း ၵႆႉၵႆႉႁၼ် ၵႆႉၵႆႉပဵၼ်မႃးၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ၵႂႃႇမိူဝ်ႈၸဝ်ႉ မိူဝ်ႈတဵင်ႈၶိုၼ်းၸၢႆး တီႈပူၼ်ႉမႃးၼႆႉၵူၺ်းၼႆၶႃႈဢေႃႈ။ ပိုၼ်ႉတီႈပီႈၼွင်ႉၶႃႈ လူဝ်ႇၸွင်ႇယၢမ်ႈႁၼ်ပိူင်ပဵၼ်ၸိူင်ႉၼႆၶႃႈ။ မီးၸိူင်ႉႁိုဝ်ၵေႃႈ သျႄးၼႄၵၼ်လႆႈၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈဢေႃႈ။ ယိၼ်းၸူမ်းတီႈၸွႆႈတဵၵ်းလၢႆႉတဵၵ်းသျႄးပၼ် ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉႁူႉၼႆၶႃႈၼေႃႈ၊ ၼင်ႇႁိုဝ်ပေႃးတေၸၢင်ႈပၵ်းတႃပႂ်ႉတူၺ်း ငဝ်းလၢႆးသၽႃႇဝသိင်ႇဝႅတ်ႉလွမ်ႉၼႆၶႃႈၼေႃႈ၊ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။